ႁဝ်းလူဝ်ႇႁူႉယိူင်းဢၢၼ်းႁဝ်း။ ပုၵ်ႉၵူဝ်ႇမႃးၶဝ်ႈၵၢၼ်တြႃး ၼႆဝႃႈၼႆ တေလႆႈမီးဢိၼ်ႇတရေႇ။ ဢိၼ်ႇတရေႇ ဢိၼ်ႇတရေႇ မၼ်းၼၼ်ႉပွင်ႇဝႃႈ ႁႂ်ႈႁဝ်းၵွၼ်းထိင်းလႆႈ တႃ ႁူ ၶူႈၼင် သူပ်း တူဝ် ၸႂ် ဢၼ်ႁဝ်းၵွၼ်းထိင်းလႆႈၼႆႉၼႆႉ ႁွင်ႉဝႃႈပဵၼ်ဢိၼ်ႇတရေႇ။ တႃႇတေထိင်းဢိၼ်ႇတရေႇႁဝ်း ၼႆဝႃႈၼၼ်ႉ သမ်ႉတေလႆႈဢဝ်ဢီႈသင်ထိင်းလႃႇၼႆ ပိူင်လူင်မၼ်းတႄႉ ပဵၼ်သတိတြႃး။ ၵွပ်ႈၼၼ်လႄႈ ၸင်ႇဝႃႈ သတိပထၢၼ်ႇၼႆ။ ဢဝ်သတိပထၢၼ်ႇၼႆႉ သတိၼႆႉ ဝႆႉပဵၼ်ငဝ်ႈသေလႄႈ ၵုမ်းထိင်း တႃ ႁူ ၶူႈၼင် သူပ်း တူဝ် ၸႂ်ႁဝ်းၵႂႃႇ။ ယေႃးၵီႇဝႃႈၼႆ တေလႆႈမီးဢိၼ်ႇတရေႇ ပွင်ႇဝႃႈ တေလႆႈမီးသတိ။ သတိႁဝ်း ယေႃးၵီႇ ဢၼ်ဝႃႈၼႆႉ ႁဝ်းတေလႆႈဝႆႉသတိ ၸိူင်ႉၼင်ႇႁိုဝ်လႃႇၼႆ တီႈတႅၵ်ႈမၼ်း ဢၼ်ၸမ် ႁႂ်ႈႁဝ်းပေႃးလႆႈႁူႉလႆႈႁၼ် တႂ်ႈတႃႁဝ်း ထၢင်ႇၸႅင်ႈတႂ်ႈတႃႁဝ်းၼၼ်ႉၼႆ ႁဝ်းတေလႆႈမီးသတိ မိူၼ်ၸိူင်ႉၼင်ႇ ၵူၼ်းၼၢဝ်လုၵ်ႉ။ ၵူၼ်းၼၢဝ်လုၵ်ႉ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈမၼ်းပႆႇႁႅင်း ၼေႃႈ ၵွပ်ႈပိူဝ်ႈမၼ်းပႆႇမီးႁႅင်းတဵမ်ထူၼ်ႈလႄႈ ၵူၼ်းၼၢဝ်လုၵ်ႉၼၼ်ႉ မၼ်းၼွၼ်းမႃးႁေ မၼ်းတေလုၵ်ႉၼင်ႈၼႆၵေႃႈ မၼ်းဢဝ်မိုဝ်းဢွၼ်ႇမၼ်းတဝ်ႈႁေ သတိလီလီငၢမ်းငၢမ်းႁေ တဝ်ႈႁေလႄႈ လုၵ်ႉၼင်ႈမႃး ဝႆႉသတိဢွၼ်ႇႁေ လုၵ်ႉၼင်ႈ ၵူဝ်ၶိုၼ်းၵိူင်းလူမ်ႉႁိုဝ်သင်ႁိုဝ်ၸိူဝ်းၼၼ်ႉ။ ၵူၼ်းၼၢဝ်လုၵ်ႉၼႆႉ မၼ်းၼွၼ်းႁေ လုၵ်ႉမႃးၼင်ႈၵေႃႈ ဝႆႉသတိဢွၼ်ႇႁေ လုၵ်ႉၸိူင်ႉၼင်ႇၼၼ်။ ႁဝ်းယေႃးၵီႇၵေႃႈ မိူဝ်ႈႁဝ်းလုၵ်ႉၼင်ႈၵေႃႈ ႁဝ်းတေလႆႈမီးသတိတြႃး မိူၼ်ၼင်ႇၵူၼ်းၼၢဝ်လုၵ်ႉ။